မႂ်ႇသုင်ၶႃႈ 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 မႂ်ႇသုင်ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈ မႂ်ႇသုင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈ ထွမ်ႇတူၺ်းၵမ်းၶႃႈ မႂ်ႇသုင်ၶႃႈ။ ယိၼ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ လႆႈယိၼ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လၢႆးၵၢၼ်ပဵၼ်သထေး မိူဝ်ႈၼႆႉ လၢႆးၵၢၼ်ပဵၼ်သထေး မိူဝ်ႈၼႆႉ လၢႆးၵၢၼ်သထေးလူင် ၵေႃႉလႂ်လႆႈမႃးထွမ်ႇ ၵေႃႉၼၼ်ႉတေပဵၼ်သထေး၊ ၵေႃႉလႂ်လႆႈယိၼ်း ၵေႃႉၼၼ်ႉတေပဵၼ်ၵူၼ်းမၢၵ်ႈၵူၼ်းမီး။ တင်ႈတႄႇဢဝ်လႆႈယိၼ်းၵေႃႈ မီးငိုၼ်းမီးၶမ်း။ မိူဝ်ႈၼႆႉ တေလၢတ်ႈၼႄ လၢႆးႁႂ်ႈမီးငိုၼ်းၼမ်ၶိုၼ်ႈ ႁႂ်ႈမီးငိုၼ်းၼမ်ၶိုၼ်ႈ ႁႂ်ႈမီးငိုၼ်းၼမ်ၶိုၼ်ႈ ၵိၼ်ဢမ်ႇသဵင်ႈ ၸၢႆႇဢမ်ႇသဵင်ႈၼႃႇ။ မိူဝ်ႈၼႆႉ မႃးပၼ်လၢႆး လႆႈငိုၼ်းၼမ် မီးငိုၼ်းၼမ် မၢၵ်ႈမီးငိုၼ်း ၵိၼ်ဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈၼႃႇ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၸၢႆႇၵေႃႈဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ လွၵ်းလၢႆး ၼႃႈၵၢၼ် သြႃႇမိူင်းလီၶႃႈ သြႃႇမိူင်းလီ ၼႃႇ သြႃႇၶူးမိူင်းလီ သြႃႇၶူးမိူင်းလီၶႃႈ ပေႃႈသြႃႇၶူးမိူင်းလီ ႁၵ်ႉၵူႈၵေႃႉၶႃႈ ႁၵ်ႉသူၸဝ်ႈၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သျႄးၶႃႈ ပေႃးၽႂ် ပေႃးတူၺ်းၵူၼ်းသျႄး ႁႂ်ႈမီးသၢမ်သျႄးၵွၼ်ႇ ပေႃးမီးသၢမ်သျႄး ၸင်ႇလႆႈလၢတ်ႈ ဝႃႈလၢႆးႁဵတ်းႁႂ်ႈမီးငိုၼ်းၼမ်ၼႆႉ ႁဵတ်းႁိုဝ်ၼႆၼႃႇ။ ၼႆႉ မိူဝ်ႈၼႆႉ ဢဝ်မႃးဝႃႈ ဢဝ်မႃးၼႄ လွၵ်းလၢႆးမီးငိုၼ်းၼမ် တႃႇတေမီးငိုၼ်းၼမ် ပႆႇလၢတ်ႈၶႃႈ ပေႃးပႆႇမီးၵူၼ်းသျႄးတႄႉ လူဝ်ႇလႆႈမီးၵူၼ်းသျႄး သၢမ်သျႄးၵွၼ်ႇၶႃႈ။ ပႆႇမီးၽႂ်သျႄး ပေႃးမီးၵူၼ်းသျႄးသၢမ်ၵေႃႉတႄႉ ၽြႃးသျႄး တြႃးသျႄး သင်ႇၶႃႇသျႄး သြႃႇသမႃးသျႄး ပေႃႈမႄႈသျႄး တႆးၵေႃႉႁၵ်ႉသျႄး တႆးၵေႃႉႁၵ်ႉၵၼ်သျႄး ၽူႈထွမ်ႇငိၼ်းတင်းလၢႆသျႄး ပေႃးသျႄးတႄႉ လၢတ်ႈဢဝ်ၵႂႃႇ ၵူတ်းသျႄးၶႃႈ ပေႃးၶႂ်ႈယိၼ်း လွၵ်းလၢႆး ႁႂ်ႈပဵၼ်ၵူၼ်းမီးငိုၼ်းၼမ် လူၼ်ႉလိူဝ် ငိုၼ်းၸၢႆႇဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ၼႃႇ တူၺ်းလူး။ ပႆႇႁၼ်သျႄး ၵူၼ်းသျႄး ပႆႇႁၼ် သျႄးယဝ်ႉၶႃႈ ၼႆပႆႇမီး ၼိုင်ႈၵေႃႉ သွင်ၵေႃႉ တိုၵ်ႉမီးသွင်ၵေႃႉၶႃႈ။ သျႄးယဝ်ႉၶႃႈ ၼႆမီးသွင်ၵေႃႉ။ ၵူတ်းသျႄးၶႃႈ ပေႃးၶႂ်ႈယိၼ်းၵေႃႈ ၵူတ်းသျႄး လွၵ်းလၢႆး ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈပဵၼ်ၵူၼ်းမီးငိုၼ်းၼမ် သျႄးပႆလႅဝ်ႉၼႃႇ။ တူၺ်းလူး တွင်ႈသျႄး။ သျႄးယဝ်ႉၶႃႈ ဢေႃႈ။ သျႄးၶႃႈ သျႄးၵေႃႈသျႄး။ မႂ်ႇသုင်ၶႃႈ။ လွၵ်းလၢႆး ႁႂ်ႈၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းၼမ် ၸႂ်ႉဢမ်ႇသဵင်ႈ ၸၢႆႇဢမ်ႇသဵင်ႈ ႁဵတ်းလႆႈႁင်းၽႂ်ႁင်းမၼ်း ႁဵတ်းလႆႈၵေႃႉလဵဝ် ဢမ်ႇလူဝ်ႇပိုင်ႈၽႂ် ဢမ်ႇလူဝ်ႇၸႂ်ႉၽႂ် ႁဵတ်းလႆႈႁင်းၵူၺ်းၵေႃႉလဵဝ်ၶႃႈ။ လွၵ်းလၢႆးထီႉၼိုင်ႈၶႃႈ လွၵ်းလၢႆးထီႉၼိုင်ႈ။ လွၵ်းလၢႆးထီႉၼိုင်ႈ ဢၼ်ၼႆႉ မဵတ်ႉႁႃႈဝၢတ်ႇၼႃႇ မဵတ်ႉႁႃႈဝၢတ်ႇ မဵတ်ႉႁႃႈဝၢတ်ႇ ပဵၼ်ၶုၼ်ႁေႃၶမ်း ပႃးထီႉၵဝ်ႈ မဵတ်ႉႁႃႈဝၢတ်ႇ ၶုၼ်ႁေႃၶမ်း ပႃးထီႉၵဝ်ႈ ပွင်ႇဝႃႈ 9559 ၼႃႇ 9559။ ဢဝ်မဵတ်ႉႁႃႈဝၢတ်ႇ ၶုၼ်ႁေႃၶမ်း ပႃးထီႉၵဝ်ႈ ဢၼ်ၼႆႉမဵတ်ႉၼိုင်ႈၶႃႈၼႃႇ ဢၼ်ၼႆႉမဵတ်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝႂ် 50 ဝႂ် 50 ၶႅပ်း 50 ၶႅပ်း 50။ ႁႂ်ႈၼမ်ႇပၢတ်ႈ တူဝ်တၢင်းလင်သုတ်းၼႆႉ တူဝ်ၵၼၢၼ်း တူဝ်ၵၼၢၼ်းတၢင်းလင်သုတ်း တူဝ်ၼမ်ႇပၢတ်ႈၼႆႉ ႁႂ်ႈပဵၼ်တူဝ် 8 ၼႃႇ ႁႂ်ႈပဵၼ်တူဝ် 8။ ပေႃးဝႃႈတူဝ် 8 ပွင်ႇဝႃႈငိုၼ်း ၼႃႇ တူဝ် 8 ပွင်ႇဝႃႈငိုၼ်း။ ပေႃးပဵၼ် 48 ပေႃးၼႆၵေႃႈ ငိုၼ်းၼႆႉမီးသီႇၼႃႈမိူင်း ငိုၼ်းမႃးသီႇၼႃႈမိူင်း။ ၶေႃႈထီႉၼိုင်ႈ ငိုၼ်း ဝႂ် 50 ဝႂ် 500 ဝႂ် 5 ဝၢတ်ႇ မဵဝ်းလႂ်ၵေႃႈလႆႈ ႁႂ်ႈပဵၼ်ႁၢင်ႈၶုၼ်ႁေႃၶမ်း ပႃးထီႉၵဝ်ႈ ၼႃႇ။ ပေႃးဝႃႈၵဝ်ႈၼႆႉ ပွင်ႇဝႃႈယႂ်ႇလိူဝ်ပိူၼ်ႈ ၵဝ်ႈၼႆႉၶႅမ်ႉလိူဝ်ပိူၼ်ႈ ၵဝ်ႈၼႆႉလီလိူဝ်ပိူၼ်ႈ။ ပေႃးဝႃႈၵႂၢမ်းမၢႆ တီႈပွင်ႇမၼ်း ဢထိပ်ႉပႄႇမၼ်း ႁဵတ်းၼႆ။ သႃႇထု သႃႇထုၶႃႈ လၢတ်ႈဢဝ်ၼႃႇ လၢတ်ႈဢဝ်။ ၶေႃႈထီႉၼိုင်ႈၼႆႉ ႁႂ်ႈမီးဝႆႉ မဵတ်ႉ 5 ဝၢတ်ႇ ႁၢင်ႈၶုၼ်ႁေႃၶမ်း ပႃးထီႉၵဝ်ႈ ဢမ်ႇၼၼ်ၵေႃႈ မဵတ်ႉ 50 ဝႂ် 50 ဝႂ် 50 ဝႂ် 500 တူဝ်ၵၼၢၼ်း တၢင်းလင်သုတ်း ႁႂ်ႈပဵၼ်တူဝ် 8 ၼႃႇ။ ၵဵပ်းဝႆႉပဵၼ်ငိုၼ်းၶႂၼ်ထူင် ၵဵပ်းဝႆႉပဵၼ်ငိုၼ်းၶႂၼ်ထူင် ၼႂ်းၶေႃႈထီႉၼိုင်ႈ။ ၵမ်းၼႆႉ သိုပ်ႇၶေႃႈထီႉသွင်။ ၶေႃႈထီႉသွင်ၼႆႉ လူဝ်ႇလႆႈႁႃ ငိုၼ်းတႅင်းၵႃး ငိုၼ်းတႅင်းၵႃးႁူဝ်ပုတ်း တႅင်းၵႃးႁူဝ်မူၼ်း ငိုၼ်းတႅင်းၵႃးၸၢတ်ႈၵဝ်ႇ ငိုၼ်းတႅင်းၵႃးမိူဝ်ႈၵွၼ်ႇ ပႅၵ်ႉသၢၼ်ႇတွင်းလႅင်မိူဝ်ႈၵွၼ်ႇ ဢၼ်မိူဝ်ႈမိုၼ်ႇသိုၼ်းၵွၼ်ႇပူၼ်ႉမႃး ႁဵင်ႁဵင်ပီ ပိူၼ်ႈၸႂ်ႉၸၢႆႇၵၼ်ငိုၼ်းၸိူဝ်းၼၼ်ႉ ငိုၼ်းတႅင်းၵႃးၵေႃႈလႆႈ ငိုၼ်းပႅၵ်ႉသၢၼ်ႇတွင်းလႅင်ၵေႃႈလႆႈ ၼိုင်ႈမဵတ်ႉၶႃႈ။ ၵဵပ်းမႃးဝႆႉပဵၼ်ငိုၼ်းၶႂၼ်ထူင်။ ပေႃးဝႃႈၵႂႃႇသိုဝ်ႉၵႃႈလႂ်ၶႃႈ လုင်းသြႃႇၼႆႉ ၵႂႃႇသိုဝ်ႉတီႈလၢၼ်ႉၶမ်းၼႃႇ ၵႂႃႇသိုဝ်ႉတီႈလၢၼ်ႉၶမ်း လုင်းသြႃႇၵႂႃႇသိုဝ်ႉၼမ်ၼႃႇ ပႅၵ်ႉသၢၼ်ႇတွင်းလႅင်ၵေႃႈပိူၼ်ႈၶၢႆ ငိုၼ်းတႅင်းၵႃးၵေႃႈပိူၼ်ႈၶၢႆတီႈလၢၼ်ႉၶမ်းၶႃႈ။ ၵႂႃႇသိုဝ်ႉမႃးမဵတ်ႉၼိုင်ႈၼႃႇ ဢဝ်မႃးႁဵတ်းငိုၼ်းၶႂၼ်ထူင်။ ၶေႃႈထီႉသၢမ် ၶေႃႈထီႉသၢမ် ၶေႃႈထီႉသၢမ်ၼႆႉ လူဝ်ႇမီးဝႆႉၸိူင်ႉၼႆၼိုင်ႈဢၼ်။ ဢၼ်ၼႆႉပိူၼ်ႈႁွင်ႉဝႃႈတွင်းၼႃႇ ၽႅၼ်ႇတွင်း ၽႅၼ်ႇငိုၼ်းၼႃႇ ၽႅၼ်ႇငိုၼ်း ၽႅၼ်ႇတွင်း ၽႅၼ်ႇငိုၼ်း ၽႅၼ်ႇတွင်း မီးဝႆႉဢၼ်ၼိုင်ႈၼႃႇ ၽႅၼ်ႇငိုၼ်းဢၼ်ၼိုင်ႈ ၽႅၼ်ႇတွင်းဢၼ်ၼိုင်ႈ။ ပေႃးပဵၼ်ငိုၼ်းၵေႃႈငိုၼ်းၸႅတ်ႈၸႅတ်ႈ ပေႃးပဵၼ်တွင်းၵေႃႈတွင်းၸႅတ်ႈၸႅတ်ႈၼႃႇ။ ဢၼ်ၼႆႉမီးဝႆႉ ဢၼ်တီႈႁဝ်းႁဵတ်း ငိုၼ်းၶႂၼ်ထူင်ႁဝ်းၼၼ်ႉ ႁဝ်းဝႆႉၸွမ်းၵၼ်။ ၵႃႈတီႈၼႂ်းၽႅၼ်ႇတွင်းၼႆႉ တႅမ်ႈတူဝ်ၼပ်ႉ ၼႃႇ တႅမ်ႈတူဝ်ၼပ်ႉ တႅမ်ႈတူဝ် 8 ၼႃႇ တႅမ်ႈတူဝ် 8။ တူဝ် 8 ၼႆႉ ဢၼ်ၼႆႉတႄႉမီး 168 ၼႆႉ ၼႃႇ 168 168 ၼႃႇ။ ယဝ်ႉၵေႃႈတႅမ်ႈ ႁဝ်းၶႂ်ႈတႅမ်ႈ ၵႃႇထႃႇဢၼ်ႁွင်ႉငိုၼ်း ဢၼ်ၵႃႇထႃႇလီလီၼၼ်ႉ ၵမ်းႁဝ်းမေႃၼႃႇ။ ဢၼ်ၼႆႉ ပေႃႈသြႃႇႁဵတ်းၶၢႆ ပေႃႈသြႃႇႁဵတ်းၶၢႆ ဢၼ်ၼႆႉတႄႉ ပေႃးၶႂ်ႈလႆႈၵေႃႈသင်ႇမႃး တေသူင်ႇပၢႆသၼီးပၼ်လႆႈယူႇၼႆႉၼႃႇ။ ၽႅၼ်ႇငိုၼ်းၵေႃႈမီး ၽႅၼ်ႇတွင်းၵေႃႈမီး မီးတင်းသွင်မဵဝ်း။ ၵမ်းၼႆႉ သိုပ်ႇထႅင်ႈ မဵဝ်းထီႉသီႇ မဵဝ်းထီႉသီႇ လူဝ်ႇလႆႈမီး ဢၼ်ၼႆႉ ပေႃးဝႃႈသူၸဝ်ႈဢမ်ႇႁၼ်တီႈသိုဝ်ႉၵေႃႈ သင်ႇမႃး တေသူင်ႇပၢႆသၼီးပၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢၼ်ႇလႅၵ်ႈ သၢၼ်ႇလႅၵ်ႈ သၢၼ်ႇလႅၵ်ႈၼႆႉ ၵႂၢမ်းထႆးၼႆႉ ၶဝ်ႁွင်ႉ မႄႈလဵၵ်း။ ပေႃးဢဝ်မႃးၸပ်းသႂ်ႇၼႆႉ ၼႆႉၶႃႈ ပေႃးဢဝ်မႃးၸပ်းသႂ်ႇ ဢၼ်ၼႆႉ ပိူၼ်ႈႁွင်ႉသၢၼ်ႇလႅၵ်ႈ။ ဢၼ်ၼႆႉပဵၼ်ၵွၵ်းငိုၼ်းၶႃႈ၊ ဢၼ်ၼႆႉပဵၼ်ၵွၵ်းငိုၼ်း။ ၼႆႉ ပေႃးဢဝ်တွတ်ႈလူင်းၵႂႃႇၼႆ ငိုၼ်းၼႆႉ ၶိုၼ်ႈမႃးၸပ်းပဵၼ်ပုၵ်ႉၶႃႈၼႆႉၶႃႈ။ ၼႃႇ မိူဝ်ႈၵႆႈၼႆႉ ပဵၼ်လဵၵ်းၼႃႇ၊ ပိူၼ်ႈႁွင်ႉဝႃႈ သၢၼ်ႇလႅၵ်ႈ သၢၼ်ႇလႅၵ်ႈ။ ၼႆႉ ၵမ်းၼႆႉ ၸပ်းပေႃးဢမ်ႇၽၢၼ်ဢဝ်ၶႃႈၼႃႇ။ မိူဝ်ႈၵႆႈတႄႉ မီးႁင်ၶႃႈၼႃႇ၊ မိူဝ်ႈၵႆႈတႄႉ ဢမ်ႇၸပ်း။ ၵမ်းၼႆႉ မၼ်းဢဝ်ဢၼ်မႃးၸပ်း ၼႆႉၶႃႈ ပဵၼ်သၢၼ်ႇလႅၵ်ႈ ပဵၼ်သၢၼ်ႇလႅၵ်ႈ။ ၵႂၢမ်းမၢၼ်ႈၶႃႈ သၢၼ်ႇလႅၵ်ႈၼႆႉ ၵႂၢမ်းမၢၼ်ႈႁွင်ႉသၢၼ်ႇလႅၵ်ႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မႄႈလဵၵ်း ၼႃႇ။ ၵႂၢမ်းတႆးၵေႃႈဝႃႈ မႄႈလဵၵ်း မႄႈလဵၵ်း လုတ်ႇၸၼ် ၼႃႇ။ ဢၼ်လႂ်ယူႇၸမ်ၵေႃႈ ဢဝ်မႃးၸပ်းမူတ်းဢႃႉ ၼႃႇ။ ဢၼ်ၼႆႉပဵၼ်ၵွၵ်းငိုၼ်းၶႃႈၼေႃႈ၊ ဢၼ်ၼႆႉပဵၼ်ၵွၵ်းငိုၼ်း။ ၶႃႈပွႆႇလူင်းၵႂႃႇတူၺ်းၼႃႇ၊ ၶႃႈပွႆႇလူင်းၵႂႃႇ သူၸဝ်ႈပွႆႇတူၺ်းၼႃႇ။ ၶႃႈပွႆႇလူင်းၵႂႃႇ။ ပေႃးပွႆႇလူင်းၵႂႃႇၼႆႉ ၵၢပ်ႈပဵၼ်ငိုၼ်းၼႆႉ ၸပ်းမူတ်းဢႃႈ။ ဢိူဝ်ႈ ၸပ်းၶိုၼ်ႈမႃးပဵၼ်ပုၵ်ႉၶႃႈၼႆႉႁႃႉ ငိုၼ်းႁႃႉၼႆႉ။ ဢၼ်ၼႆႉ မဵတ်ႉငိုၼ်းၶႃႈၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢၼ်ႇလႅၵ်ႈ မႄႈလဵၵ်း လုတ်ႇငိုၼ်းၼႃႇ လုတ်ႇမႃးပဵၼ်ပုၵ်ႉၶႃႈၼႆႉၶႃႈ ၼႆႉ။ ဢၼ်ၼႆႉ လူဝ်ႇသိုဝ်ႉဝႆႉ ၼိုင်ႈၵေႃႉၼိုင်ႈဢၼ်။ ပေႃးသူၸဝ်ႈဝႃႈ ဢမ်ႇႁၼ်တီႈသိုဝ်ႉၵေႃႈ သင်ႇမႃးတီႈၶႃႈ ၶႃႈသူင်ႇပၢႆသၼီးပၼ် ၶႃႈႁၼ်တီႈသိုဝ်ႉ။ မၼ်းပဵၼ်ၼႆဝႆႉ မၼ်းပဵၼ်ၼႆဝႆႉၶႃႈ။ ၼႆႉပိူၼ်ႈႁွင်ႉဝႃႈ မႄႈလဵၵ်း မႄႈလဵၵ်း ၼႃႇ မႄႈလဵၵ်း လုတ်ႇၸၼ် ၼႃႇ။ မၼ်းၸပ်းၵူႈမဵဝ်း ဢဝ်သင်မႃးယူႇၸမ်ၼႃႇ ပဵၼ်ၶဵမ်တူၵ်း ပဵၼ်လဵၵ်းတူၵ်း ပဵၼ်သင်တူၵ်း ပေႃးဢၼ်ၼႆႉၵႂႃႇတိူဝ်ႉ ဢၼ်ၼႆႉမၼ်းၸပ်းၵႂႃႇၼႆမူတ်းဢႃႈ ၼႃႇၶႃႈ ၼႃႇၶႃႈၼႃႇ။ ဢၼ်ၼႆႉမီး ၼိုင်ႈ သွင် သၢမ် သီႇ ႁႃႈ ႁူၵ်း မီးႁူၵ်းဢၼ် မီးႁူၵ်းဢၼ်ၶႃႈၼႆႉ။ ပေႃးသိုဝ်ႉၼႆ သိုဝ်ႉဢၼ်လဵဝ်ၵူၺ်း သိုဝ်ႉဢၼ်လဵဝ်ၵူၺ်း။ ပေႃးသိုဝ်ႉၼႆ မႂ်းၼႆႉ သိုဝ်ႉဝႆႉဢၼ်လဵဝ် သွင်ဝႆႉ ၼႃႇ။ ၶႂ်ႈသိုဝ်ႉသွင်ဢၼ်ၵေႃႈလႆႈယူႇ ပေႃးသိုဝ်ႉပဵၼ်ၵူႈၵေႃႈလႆႈယူႇ ၼၼ်ႉၵေႃႈ သိုဝ်ႉဢၼ်လဵဝ်ၵေႃႈလႆႈ။ ဢၼ်ၼႆႉ ၶူဝ်းသွင်ႇ ႁဵတ်းႁႂ်ႈမီးငိုၼ်းၼမ် ဢၼ်လၢတ်ႈမိူဝ်ႈၵႆႈၼေႃႈ။ သွင်ဝႆႉၵႃႈတီႈ ငိုၼ်းၶွၼ်ထူင်ၶႃႈ။ ငိုၼ်းၶွၼ်ထူင်ၼႆႉ ထီႉၼိုင်ႈ မိူဝ်ႈၵႆႈလၢတ်ႈဢဝ် ထီႉၼိုင်ႈ မဵတ်ႉ 5 ဝၢတ်ႇ ဝႂ် 50 ဝႂ် 500 ၵူၺ်းၵႃႈ တူဝ်ၵႃႈၼၼ်ႉ တူဝ်တၢင်းလင်သုတ်း ႁႂ်ႈပဵၼ်တူဝ် 8၊ 8 ၼႆႉ ပွင်ႇဝႃႈငိုၼ်း။ ၵမ်းၼႆႉသမ်ႉ သွင် ငိုၼ်းၵဝ်ႇ ငိုၼ်းတႅင်းၵႃး ငိုၼ်းတႄႉတႄႉ ၼႃႇ ငိုၼ်းတႅင်းၵႃးၼႆႉ ပိူၼ်ႈၶၢႆတီႈလၢၼ်ႉၶမ်း။ ၵမ်းၼႆႉသမ်ႉ ၶေႃႈထီႉသၢမ် ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ပဵၼ်ၽႅၼ်ႇတွင်း ၼႃႇ ၶေႃႈထီႉသၢမ်ၼႆႉ ပဵၼ်ၽႅၼ်ႇတွင်း။ ၶေႃႈထီႉသီႇ ၽႅၼ်ႇငိုၼ်း ၽႅၼ်ႇငိုၼ်းႁႂ်ႈၽႅၼ်ႇ ၽႅၼ်ႇတွင်းႁႂ်ႈၽႅၼ်ႇ ၵႂႃႇသိုဝ်ႉမႃး ၽႅၼ်ႇငိုၼ်း ၽႅၼ်ႇတွင်း တႅမ်ႈသႂ်ႇဢီႈသင်ၵေႃႈလႆႈ ၵမ်းႁဝ်းၶႂ်ႈတႅမ်ႈၼၼ်ႉၵႃႈ ၼႃႇ။ ႁဝ်းၶႂ်ႈတႅမ်ႈဝႃႈ ငိုၼ်းလႆမႃး ၶမ်းလႆမႃး ငိုၼ်းလႆၼွင်း ထွင်းလႆမႃး ငိုၼ်းၶဝ်ႈၵူႈဝၼ်း ၼႆၵေႃႈ တႅမ်ႈဢဝ်ႁင်းၵူၺ်းဢႃႈ။ ၶႂ်ႈတႅမ်ႈၵႃႇထႃႇၵေႃႈလႆႈ ၶႂ်ႈတႅမ်ႈတူဝ်ၼပ်ႉၵေႃႈလႆႈ တူဝ်ၼပ်ႉဢၼ်လႆႈငိုၼ်းလီၵေႃႈ 168 1689 7895 4289 6395 782 159 ၸိူဝ်းၼႆႉ ပဵၼ်တူဝ်ၼပ်ႉဢၼ်လီ ၵေႃႈၶႂ်ႈတႅမ်ႈၸိူင်ႉတႅမ်ႈ ႁႂ်ႈသွင်ႇဝႆႉၵူၺ်း။ မိူဝ်ႈၼႆႉမႃးလၢတ်ႈၼႄ ၶူဝ်းသွင်ႇ ပုၼ်ႈတႃႇတေမီးငိုၼ်းၼမ် ႁႂ်ႈၸဝ်ႈၵဝ်ႇမီးငိုၼ်းၼမ် ၸႂ်ႉဢမ်ႇသဵင်ႈ ၸၢႆႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၼႃႇ ႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်း ၶတ်းၸႂ်ဢဝ်ႁင်းၽႂ်ႁင်းမၼ်း ၶိုင်ပွင်ဢဝ် ၶိုင်ပွင်ႁဵတ်းသၢင်ႈဢဝ်ႁင်းၽႂ်ႁင်းမၼ်းၵူၺ်း ၼႃႇ။ ပေႃးဢမ်ႇႁူႉၵေႃႈ သင်ႇမႃးတီႈပေႃႈသြႃႇ သူင်ႇပၼ်လႆႈယူႇ။ ၵမ်းၼႆႉသမ်ႉ ၶေႃႈထီႉႁႃႈၼႆႉ ၶေႃႈထီႉႁႃႈၼႆႉ မႄႈလဵၵ်း ပိူၼ်ႈႁွင်ႉဝႃႈ မႄႈလဵၵ်း ၵႂၢမ်းမၢၼ်ႈဝႃႈ သၢၼ်ႇလႅၵ်ႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ သၢၼ်ႇလႅၵ်ႉ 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 ၵႂၢမ်းမၢၼ်ႈ ၵႂၢမ်းတႆးဝႃႈ မႄႈလဵၵ်းၼႃႇ ၵႂၢမ်းထႆးၵေႃႈဝႃႈ မႄႈလဵၵ်း။ ဢၼ်ၼႆႉၵေႃႈ သိုဝ်ႉဝႆႉဢၼ်ၼိုင်ႈ သိုဝ်ႉသွင်ဢၼ်ၵေႃႈလႆႈ ဢဝ်သွင်ဝႆႉတီႈဢၼ် ငိုၼ်းၶွၼ်ထူင်ႁဝ်း ယဝ်ႉၵေႃႈ ၶေႃႈထီႉႁူၵ်း ထူင်ငိုၼ်း ၼႃႇ ထူင်ငိုၼ်း ပေႃးပဵၼ် ထုင်းၸၢမ်ႇၶႄႇ ပေႃးပဵၼ်ထုင်းၸၢမ်ႇၶႄႇၼႆႉ ပေႃးပီမႂ်ႇၶႄႇၼႆႉ ပိူၼ်ႈဢဝ်ငိုၼ်းသႂ်ႇၼႂ်းထူင်ႁေၵေႃႈ ၸႅၵ်ႇပၼ် ၼႃႇ ၸႅၵ်ႇပၼ် ဢၼ်ၼၼ်ႉၼႃႇ ပိူၼ်ႈၵဵပ်းဝႆႉ ငိုၼ်းဢၼ်လႆႈ မိူဝ်ႈပိူၼ်ႈၸႅၵ်ႇပၼ်ၼႃႇ ၶဝ်ပၼ်ပႃးထူင် ၶဝ်ပၼ်ပႃးထူင် ၶဝ်ဝႃႈ ဢၢင်ႇပဝ်းၼႆႉ ဢၢင်ႇပဝ်း ဢၢင်ႇပဝ်း။ ပေႃးပဵၼ်တႆးႁဝ်းၵေႃႈ ပေႃးႁဝ်းၵႂႃႇၵၼ်ႇတေႃးၵူၼ်းထဝ်ႈ ၵူၼ်းထဝ်ႈဢဝ်ငိုၼ်းသႂ်ႇထူင်ႁႂ်ႈ ဢဝ်သႂ်ႇထူင်ႁႂ်ႈ ဢဝ်ယိုၼ်ႈပၼ်ႁဝ်းၼၼ်ႉ ၸႃႇဢဵၵ်ႉၼႆႉ ၵႂၢမ်းမၢၼ်ႈဝႃႈ ၸႃႇဢဵၵ်ႉ ပေႃးၽုၺ်ႇလႆႈမီးငိုၼ်းၼႆၼၼ်ႉ ဢၼ်ၼၼ်ႉၼႃႇ ယႃႇပေပႅတ်ႈၼႃႇ ၵဵပ်းဝႆႉလီလီၼႃႇ ထူင်ငိုၼ်းဢၼ်ၼၼ်ႉ ပိူၼ်ႈႁွင်ႉ ထူင်ငိုၼ်း ဢၢင်ႇပဝ်းၼႃႇ ၵူၼ်းၶႄႇၶဝ်ႁွင်ႉၸိူင်ႉၼၼ်။ ထူင် ၸႃႇဢဵၵ်ႉ သႂ်ႇငိုၼ်းမႃးပၼ်ႁဝ်း ဢၼ်ၼၼ်ႉၵဵပ်းသွင်ႇဝႆႉၼႃႇ မၼ်းပဵၼ်မင်ႇၵလႃႇလီ ယႃႇပေၸၢႆႇၼႃႇ ၵဵပ်းဝႆႉ။ ပေႃးမီးၼမ်ၵေႃႈ ၸၢႆႇၵမ်ႈၽွင်ႈၵေႃႈ ဢဝ်ၵဵပ်းဝႆႉႁႂ်ႈဝႂ်ၼႃႇ ၵဵပ်းဝႆႉႁႂ်ႈဝႂ် ဝႂ် 100 ၵေႃႈလႆႈ ဝႂ် 500 ၵေႃႈလႆႈ ဝႂ် 50 ၵေႃႈလႆႈ ဝႂ် 20 ၵေႃႈလႆႈ ၵဵပ်းဝႆႉႁႂ်ႈဝႂ် တင်းထူင်ႁႂ်ႈဝႆႉၸွမ်းၵၼ်။ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်းၼႆႉ မၢၼ်ႇၸမ်ႈ မၢၼ်ႇၸမ်ႈ မၢၼ်ႇၸမ်ႈဢၼ်ၶႅမ်ႉၶႅမ်ႉ ဢၼ်ႁႂ်ႈမူၼ်းမူၼ်းၼႃႇ ႁႂ်ႈမူၼ်းလီ။ တီႈၼႂ်းမိူင်းတႆးၼႆႉ လိူင်ႇၼႃႇ တီႈၼႂ်းမိူင်းတႆးၼႆႉ လိူင်ႇၼႃႇ ပေႃးဝႃႈမိူင်းတႆးၼႆႉ ဢၼ်မၢၼ်ႈၶဝ်ႁဵတ်းၶၢႆ ဢလႃႉၵုင်ႇသႂ်ႇ မီးမဵၵ်ႉၵၢတ်ႉၼၼ်ႉၼႃႇ မဵၵ်ႉၵၢတ်ႉ ပေႃးမႄႈယိင်းၵႂႃႇသိုဝ်ႉမႃးၼႆႉ မၼ်းပႃးမၢၼ်ႇမႃးၵမ်းလဵဝ်ဢႃႉ မၢၼ်ႇမူၼ်းမူၼ်းဢၼ်ၼၼ်ႉ ၶႅမ်ႉၶႅမ်ႉမူၼ်းမူၼ်းသႂ်သႂ် ႁွႆးတႅၵ်ႇႁွႆးသင်ၵေႃႈဢမ်ႇမီးၼၼ်ႉ ဢၼ်ၼၼ်ႉသိုဝ်ႉမႃးဢၼ်ၼႃႇ မႃးသွင်ႇဝႆႉ ပဵၼ်ၶူဝ်းသွင်ႇလီဢၼ်ၼၼ်ႉ မၢၼ်ႇမူၼ်းမူၼ်း မၢၼ်ႇမူၼ်းမူၼ်း မၢၼ်ႇၸမ်ႈၼၼ်ႉၼႃႇ ဢၼ်ၼၼ်ႉဢၼ်ၼိုင်ႈသွင်ႇဝႆႉ ႁဵတ်းႁႂ်ႈလႆႈငိုၼ်းလီ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ပေႃးႁဝ်းသိုဝ်ႉၵပဝ်ႇငိုၼ်းမႂ်ႇ သိုဝ်ႉထူင်မႂ်ႇၼႃႇ သိုဝ်ႉၵပဝ်ႇငိုၼ်းမႂ်ႇ သိုဝ်ႉထူင်မႂ်ႇ ႁႂ်ႈဢဝ်ငိုၼ်း ဝႂ်ၼိုင်ႈ ဝႂ် 20 ၵေႃႈလႆႈ ဝႂ် 100 ၵေႃႈလႆႈ ဝႂ် 500 ၵေႃႈလႆႈ ၵမ်ႈႁဝ်းၵျိူၵ်ႈ။ ၵူၺ်းၵႃႈ ပေႃးၼႂ်းၵျၢမ်းၼႆႉ ပိူၼ်ႈလၢတ်ႈဝႃႈ သႂ်ႇဝႂ် 50 ဝႂ် 500 ဝႂ် 5 ဝၢတ်ႇၵူၺ်း။ ဢဝ်ငိုၼ်းသႂ်ႇဝႆႉ ၼိုင်ႈဝႂ် ၼႂ်းထူင်ၼၼ်ႉ ပေႃးသႂ်ႇဝႆႉၼႆ ယႃႇပေၸၢႆႇၼႃႇ။ ပိူၼ်ႈႁွင်ႉဝႃႈ ငိုၼ်းၶႂၼ်ထူင်။ ငိုၼ်းၶႂၼ်ထူင်ၼၼ်ႉ ဝႂ်ငိုၼ်းၼၼ်ႉ ငိုၼ်းဝႂ်ၼၼ်ႉ ငိုၼ်းဝႂ်ၼၼ်ႉ ႁႂ်ႈပဵၼ်တူဝ်ပႅတ်ႇၼႃႇ၊ ႁႂ်ႈပဵၼ်တူဝ်ပႅတ်ႇ။ ပေႃးပဵၼ်တူဝ်ပႅတ်ႇယဝ်ႉၵေႃႈ ဢဝ်သႂ်ႇဝႆႉၼႂ်းထူင်မႂ်ႇ ယႃႇပေၸၢႆႇၼႃႇ။ ၼႆႉပဵၼ်ငိုၼ်းၶႂၼ်ထူင် ပဵၼ်ထုင်းၸၢမ်ႇ ႁဵတ်းႁႂ်ႈငိုၼ်းၶဝ်ႈ ငိုၼ်းၶဝ်ႈထူင်ၵူႈဝၼ်း ၸၢႆႇဢမ်ႇသဵင်ႈ ၸႂ်ႉဢမ်ႇသဵင်ႈၼႃႇ။ ႁႂ်ႈပဵၼ်တူဝ်ပႅတ်ႇၼႃႇ၊ ႁႂ်ႈပဵၼ်တူဝ်ပႅတ်ႇ တူဝ်လင်သုတ်း ႁႂ်ႈပဵၼ်တူဝ်ပႅတ်ႇ။ ၵမ်းၼႆႉသမ်ႉ လိူဝ်သေဝႃႈ ဢၼ်လၢတ်ႈမႃးပႅတ်ႇမဵဝ်း လိူဝ်သေဢၼ်လၢတ်ႈပႅတ်ႇမဵဝ်းယဝ်ႉ ပီႈၼွင်ႉၵမ်ႈၽွင်ႈၼႃႇ ပဵၼ်ပီႈၼွင်ႉ ပေႃႈမႄႈပီႈၼွင်ႉႁဝ်း ၵႆႉထၢမ်ပေႃႈသြႃႇဝႃႈ ၶႃႈႁဝ်းလူဝ်ႇသွင်ႇ လူဝ်ႇၸႂ်ႉမၢႆၼပ်ႉတူဝ်လႂ် ႁႂ်ႈထွၵ်ႇၶႃႈၼႃႇ။ ၶႃႈတေၸႂ်ႉတူဝ်ၼပ်ႉဢၼ်လႂ် ႁႂ်ႈထွၵ်ႇၶႃႈ။ ပိူၼ်ႈထၢမ်မႃးၸိူင်ႉၼႆ မိူဝ်ႈဝႃးၵေႃႈ ယင်းထူဝ်း မီးၵူၼ်းထူဝ်းမႃးထၢမ် သွင်ၵေႃႉၽူဝ်မေး။ မိူဝ်ႈၼႆႉ တေလၢတ်ႈႁူပ်ႉၸူးၵၼ်ၼႆႉၼႃႇ။ ပေႃးၽႂ်ၵိူတ်ႇဝၼ်းတိတ်ႉၼႃႇ ပေႃးၽႂ်ၵိူတ်ႇဝၼ်းတိတ်ႉ တူဝ်ၼပ်ႉဢၼ်ထွၵ်ႇၵူၼ်းဝၼ်းတိတ်ႉၼႆႉ 15 ၼႃႇ 15 ဢဝ်ၸႂ်ႉပဵၼ်မၢႆၸၢၵ်ႈလၢတ်ႈ ၽူင်းၼမ်ႇပၢတ်ႈၵေႃႈလႆႈ၊ ဢဝ်ၸႂ်ႉပဵၼ်ငိုၼ်းၶႂၼ်ထူင်ၵေႃႈလႆႈ။ ဢၼ်ၼႆႉပဵၼ်ဝၼ်းၽႂ်ဝၼ်းမၼ်း။ ၵူၼ်းဝၼ်းတိတ်ႉ 15 မၼ်းတေၸွႆႈႁဵတ်းႁႂ်ႈၵၢၼ်ငိုၼ်း ၽၢႆႇၵၢၼ်ငိုၼ်းလီ။ ၵူၼ်းဝၼ်းဢႃးတိတ်ႉ 15 ပဵၼ်တူဝ်ၼပ်ႉဢၼ်လီ ဢၼ်ထွၵ်ႇ ပုၼ်ႈတႃႇၵူၼ်းဝၼ်းဢႃးတိတ်ႉ။ ပုၼ်ႈတႃႇၵူၼ်းဝၼ်းၸၼ် ပုၼ်ႈတႃႇၵူၼ်းဝၼ်းၸၼ်ၼႆႉ 24 ၼႃႇ 24 ပဵၼ်တူဝ်ၼပ်ႉဢၼ်ထွၵ်ႇ မျွၵ်ႈႁႂ်ႈၵူၼ်းဝၼ်းၸၼ်လႆႈလီ။ ၵူၼ်းဝၼ်းဢင်းၵၢၼ်းၼႃႇ ၵူၼ်းဝၼ်းဢင်းၵၢၼ်း 35 36 ၼႃႇ ၵူၼ်းဝၼ်းဢင်းၵၢၼ်း 35 36 ပဵၼ်တူဝ်ၼပ်ႉ ဢၼ်ထွၵ်ႈဢၼ်မျွၵ်ႈ ၵၢၼ်ငိုၼ်းလီ။ ၵူၼ်းဝၼ်းပုတ်ႉတႁူး ၼႃႇ ၵူၼ်းဝၼ်းပုတ်ႉတႁူး 424 424။ 424။ ၵူၼ်းဝၼ်းၵျႃႇသပတေး 515 515။ ၵူၼ်းဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇ 636 636 636။ ၵူၼ်းဝၼ်းၸၼေႇ 878 878 878။ ၵူၼ်းဝၼ်းလႃးႁူ ၵူၼ်းဝၼ်းလႃးႁူ 828 828 828။ ၼင်ႇၵႃႈဝႃႈမႃး တူဝ်ၼပ်ႉၸိူဝ်းၼႆႉ ပဵၼ်တူဝ်ၼပ်ႉၵမ်ႉထွၵ်ႈမျွၵ်ႈ ပၼ်ၸွႆႈသူၸဝ်ႈလႆႈ ၽၢႆႇၵၢၼ်ငိုၼ်း ႁင်းၽႂ်ႁင်းမၼ်း။ သိုပ်ႇသေၼႆႉ ပုၼ်ႈတႃႇပဵၼ်ၵူၼ်းမီးငိုၼ်း လူၼ်ႉလိူဝ် ၸႂ်ႉဢမ်ႇသဵင်ႈ ၵိၼ်ဢမ်ႇသဵင်ႈ မီး ဢမ်ႇလႆႈဢၶႂၢင်ႉၶဝ်ၸဝ်ႈ လႆႈဢမ်ႇလၢတ်ႈၸိုဝ်ႈၶဝ်ၵူၺ်း မီးၼမ် မီးတင်းၼမ် မီးၵူၼ်းတင်းၼမ် ႁဵတ်းလွင်ႈၼႆႉသေလႄႈ မီးငိုၼ်းၼမ်တႄႉတႄႉၶႃႈၼႃႇ မီးငိုၼ်းၼမ်တႄႉတႄႉ။ ႁဵတ်းၸိူင်ႉႁိုဝ်ၼႆ ၵၢင်ၼႂ်ၸဝ်ႉၼႆႉ လုၵ်ႉမႃးလွတ်ႈၵႃႇထႃႇ ၵႃႇထႃႇပုၵ်ႈၼႆႉၶႃႈ လွတ်ႈၵဝ်ႈၵမ်းၶႃႈၼႃႇ။ ပေႃးလွတ်ႈၵဝ်ႈၵမ်းၼႆ မီးငိုၼ်းၼမ်ထူၼ်ႈ ၵိၼ်ဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ။ ၼိုင်ႈၼႂ်ၼႆႉ လွတ်ႈၵဝ်ႈၵမ်း ၵဝ်ႈၵမ်းၶႃႈ။ လုၵ်ႉမႃးၵၢင်ၼႂ်ၸဝ်ႉၸဝ်ႉ တႆႈတဵၼ်းႁွမ် တႆႈတဵၼ်းလႅင်း တႆႈတင်းသွင်မဵဝ်း။ ပေႃးတႆႈယဝ်ႉၵေႃႈ လွတ်ႈၵႃႇထႃႇဢၼ်ၼႆႉၶႃႈ။ ဢၼ်ဝႃႈတႆႈတဵၼ်းႁွမ်ၼႆႉ ၼပ်ႉထိုဝ်ၸဝ်ႈၶႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈၽီ ၽီတေလႆႈတိုၼ်ႇၶႃႈ။ ပေႃးႁဝ်းဢမ်ႇတႆႈတဵၼ်းၼႆ ၽီမၼ်းဢမ်ႇတိုၼ်ႇၼႃႇ။ ပေႃးႁဝ်းဢမ်ႇတႆႈတဵၼ်း ၽီမၼ်းဢမ်ႇတိုၼ်ႇ။ ပေႃးႁဝ်းတႆႈတဵၼ်းႁွမ် တႆႈတဵၼ်းလႅင်းၼႆ ၽီတိုၼ်ႇ။ ပေႃးႁဝ်းလွတ်ႈၵႃႇထႃႇၵေႃႈ ႁၼ်ဢၵျူဝ်းၶႃႈ။ ဝႃႈၸိူင်ႉၼႆၶႃႈဢေႃႈ။ ၵႃႇထႃႇႁွင်ႉငိုၼ်း ၵႃႇထႃႇငိုၼ်းၼမ် ၵိၼ်ဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ၼင်ႇၵႃႈလၢတ်ႈၼႄမႃး ႁႂ်ႈတဵမ်ထူၼ်ႈမိူဝ်ႈၼႆႉ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သၢမ်ၵမ်းဢႃႉၼႃႇ။ သမ်ႇပတိတ်ႉသႃႇမိ ၼ သင်ႇသိမေႃး ၽုမ်ႇမႃႇ ၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပလႃႇယၼ်ႇတိ။ ၽုမ်ႇမႃႇ ၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ။ မႁႃႇပုင်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ မိတေႇ ၽႁု ႁတိ။ ပုတ်ႉထ မ ဢ ဢု ၼမေႃး ပုတ်ႉထႃႇယ။ ဝိရထယေႃး ဝိရၶေႃးၼယင်ႇ ဝိရႁိင်ႇသႃႇ ဝိရထႃႇသီႇ ဝိရထႃႇသႃႇ ဝိရဢိတ်ႉထိယေႃး ပုတ်ႉထသ်သ မႃႇၼိ မႃႇမ ပုတ်ႉထသ်သ သႂႃႇႁူမ်ႇ သမ်ႇပတိတ်ႉသႃႇမိ ၽိင်ႈၽိင်ႈၽႃႈၽႃႈ ႁႃႈႁႃႈလိုဝ်ႈလိုဝ်ႈ ၼႆၶႃႈ။ ၵႃႇထႃႇ မီးလၢႆလၢႆၵေႃႉၼႃႇ ၵူၺ်းၼႃႇ ဢမ်ႇလႆႈဢၶႂၢင်ႉၶဝ်ၸဝ်ႈ လႆႈဢမ်ႇႁတ်းလၢတ်ႈၸိုဝ်ႈၶဝ်ၼႃႇ ၵွပ်ႈပိူဝ်ႈဢမ်ႇလႆႈယွၼ်းဢၶႂၢင်ႉၶဝ်။ ၶဝ်ၸဝ်ႈလွတ်ႈမႃးၶၢဝ်းတၢင်း 4 ပီၼႆႉ ၶဝ်လွတ်ႈမႃးၶၢဝ်းတၢင်း 4 ပီၼႆႉ ငိုၼ်းထႆးၼႆႉ ၶဝ်မီးလၢၼ်ႉပွင်းမၼ်း ပၢၵ်ႇပၢႆၶႃႈ။ ၵူၼ်းၸိူဝ်းၼႆႉ ၶဝ်လၢတ်ႈဝႃႈ ႁဝ်းလွတ်ႈၵႃႇထႃႇဢၼ်ၼႆႉ ႁဝ်းလွတ်ႈၵဝ်ႈၵမ်း ၵဝ်ႈၵမ်း ၵူႈၼႂ် ၵူႈၼႂ်ၼႃႇ။ ၶဝ်ပဵၼ် တႃႇၵေႃႉၼႆႉပဵၼ်သြႃႇၼႃႇ တႃႇၵေႃႉၼႆႉပဵၼ်သြႃႇ တႃႇလိူဝ်သေၼၼ်ႉ ၶဝ်ပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊ တေႃႈလဵဝ်ၼႆႉ ၶဝ်ပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊ ၶဝ်ၶၢႆၶွင်ၼႂ်းၾူၼ်းၶႃႈၼႃႇ ၶၢႆၶွင်ၼႂ်းၾူၼ်း။ ဢၼ်ၼႆႉ ပေႃးဝႃႈၽႂ်လႂ်ၶၢႆၶွင်ၼႂ်းၾူၼ်း ၶၢႆၶွင်ဢွၼ်ႊလၢႆႊ လွတ်ႈၵၢင်ၼႂ်ၵဝ်ႈၵမ်း ၵဝ်ႈၵမ်း ယႃႇပေလိုမ်း။ เชิญนั่งก่อน เดี๋ยวถ่ายทอดสดอยู่ นั่งก่อน นั่งอะไรก็ได้ นั่งอะไร ယဝ်ႉၵေႃႈ ဢၼ်လွတ်ႈၵႃႇထႃႇၼႆႉ ၵဝ်ႈၵမ်း ၵဝ်ႈၵမ်းၼႃႇ။ ပေႃးလွတ်ႈယဝ်ႉ ၶၢႆၶွင်ၼႂ်းၾူၼ်းၵေႃႈ ၶၢႆလႆႈၵူႈဝၼ်း ၵူႈဝၼ်း။ ယဝ်ႉၵေႃႈ ဢၼ်ပဵၼ်သြႃႇၼႃႇ တီႈပဵၼ်သြႃႇၵေႃႈ လွတ်ႈၵႃႇထႃႇၼႆႉ ၵဝ်ႈၵမ်း ၵဝ်ႈၵမ်းၶႃႈၼႃႇ။ မီးၼႂ်းပပ်ႉၼႆႉၼႃႇ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး တေသူင်ႇပၼ်ၼႃႇ။ မီးၼႂ်းပပ်ႉၼႆႉၶႃႈ။ ပေႃးၽႂ်ၶႂ်ႈလႆႈၵေႃႈ တေသူင်ႇပၼ်ၶႃႈ၊ သူင်ႇတီႈယူႇမႃးၼႃႇ။ ၼၼ်ႉၵေႃႈ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵၼ်ၼႆၵွၼ်ႇ။ ပေႃးတၼ်းၵွႆႈမႃးဢုပ်ႇၵၼ်ထႅင်ႈၶႃႈ။ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။